မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၼႂ်းပၢင်ၵၢဝ်ႇၵိၼ်ပၼ်ၵတိသၸ်ႉၸႃႇ ၸွမ်ၸိုင်ႈမိၼ်းဢွင်ႇလၢႆႇၼၼ်ႉ မီးတူဝ်တႅၼ်းမိူင်းလႂ်မႃးၶဝ်ႈႁူမ်ႈၽွင်ႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၽူႈမီးပုၼ်ႈၽွၼ်း တီႈမႄႈသၢႆလႄႈ တႃႈၶီႈလဵၵ်း ႁူပ်ႉထူပ်းဢုပ်ႇဢူဝ်းၵၼ် ပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ် တၢင်းပွတ်းတွၼ်ႈလႅၼ်လိၼ် ၸဵမ်ၸိူဝ်းၼႆႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈ။ ၼႂ်းပၢင်ၵၢဝ်ႇၵိၼ်ပၼ်ၵတိသၸ်ႉၸႃႇ ႁပ်ႉတၼ်းႁဵင်း ၸွမ်ၸိုင်ႈမိၼ်းဢွင်ႇလၢႆႇၼၼ်ႉၵေႃႈ မီးတူဝ်တႅၼ်းၼွၵ်ႈမိူင်းမႃးၶဝ်ႈႁူမ်ႈပႃးၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵၢဝ်ႇၵိၼ်ပၼ်ၵတိသၸ်ႉၸႃႇၶႃႈၼေႃႈ ၼႂ်းပၢင်ဢၼ်ၸတ်းႁဵတ်းတီႈ လုမ်းသၽႃးဝဵင်းလူင်ၼေႇပျီႇတေႃႇၶႃႈ ပိူဝ်ႈတႃႇႁပ်ႉတၼ်းႁဵင်း ၸွမ်ၸိုင်ႈၵေႃႉမႂ်ႇၶွင်မိူင်းႁူမ်ႈတုမ် ၼင်ႇပဵၼ်တၢင်းၵၢၼ် ဝၢႆးလင်သေ မီးလွင်ႈယိုတ်းဢႃႇၼႃႇဢမ်ႇၼၢတ်ႈမႃး ၶၢဝ်းတၢင်းႁိုင် 5 ပီ။ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢႃႇယုဢသၢၵ်ႈ 69 ပီၶႃႈ ထွၼ်တူဝ်ဢွၵ်ႇ တီႈတၼ်းႁဵင်း ဢၼ်ပဵၼ်ၸွမ်ၸိုင်ႈသိုၵ်းမၢၼ်ႈသေၵေႃႈ ပိူဝ်ႈတႃႇႁပ်ႉဢဝ်တမ်ႇၼႅင်ႇတၼ်းႁဵင်းတၢင်းၵၢၼ်မိူင်း ပွၵ်ႈၵမ်းၼႆႉၼႆဢေႃႈ။ မိူဝ်ႈလဵဝ်ၵေႃႈ လႆႈၶိုၼ်ႈပဵၼ်ၸွမ်ၸိုင်ႈ ႁဵတ်းၸိူင်ႉၼႆၶႃႈ။ ပၼ်ၶေႃႈမၼ်ႈၵႅၼ်ႇဝႃႈ တေမွပ်ႈဢၢပ်ႈတူဝ်ႁပ်ႉၸႂ်ႉမိူင်းႁူမ်ႈတုမ် လႄႈ တေၵမ်ႉထႅမ်ပၼ်ႁႅင်း ႁႂ်ႈမီးမႃး လွင်ႈၽဵင်ႇပဵင်းပဵၼ်ထမ်း လွင်ႈထၢင်ႇႁၢင်ႈလွတ်ႈလႅဝ်း လႄႈ လွင်ႈၽဵင်ႇပဵင်းၵၼ် ဝႃႈၼႆၶႃႈဢေႃႈ။ လွင်ႈယၢင်ႈၶိုၼ်ႈပဵၼ်ၽူႈၼမ်းသုင်သုတ်းၶႃႈၼေႃႈ ပဵၼ်ၸွမ်ၸိုင်ႈၶွင်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉၶႃႈ မီးမႃး ဝၢႆးလင်သေ ၸတ်းႁဵတ်းပၢင်လိူၵ်ႈတင်ႈ မိူဝ်ႈၽွင်းပၢႆပီ 2025 လႄႈ ႁူဝ်ပီ 2026 ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ပၢင်လိူၵ်ႈတင်ႈတီႈပူၼ်ႉမႃးၼႆႉ ၸတ်းႁဵတ်းယူႇသၢမ်ပွၵ်ႈ ႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ လႆႈသဵင်ၵၢင်ၸႂ် တင်းၼမ်တင်းလၢႆၼႆၼေႃႈ ပႃႇတီႇသၢင်ႇသီႈ USDP ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လွင်ႈၼႆႉ လၢႆလၢႆၾၢႆႇတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးပႃႇတီႇၼူၵ်ႉယုင်းမႃးႁူမ်ႈၶႅင်ႇပႃးလႄႈၼႆ ဝႃႈႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ဢွၼ်ၼႃႈတီႈတေပၼ်ၶေႃႈၵၢဝ်ႇၵိၼ်ၵတိသၸ်ႉၸႃႇၼၼ်ႉၼႆၶႃႈ ယူႇတီႈၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉၵေႃႈ မီးလွင်ႈပိုၼ်ၽၢဝ်ႇတင်း ဢၼ်ပဵၼ်ၸွမ်ၽွင်းလူင် 30 ၵေႃႉၶႃႈ။ သွင်ၼႂ်းသၢမ်ၼႆႉ ပဵၼ်သိုၵ်းၵဝ်ႇ ဢမ်ႇၼၼ်ၵေႃႈ ပဵၼ်သိုၵ်းဢၼ်ႁပ်ႉပုၼ်ႈၽွၼ်းယူႇၼႆဢေႃႈ။ လႄႈ လၢႆလၢႆၵေႃႉၵေႃႈ ပဵၼ်ၵူၼ်းတီႈဢၼ်ယူႇၼႂ်းလၢႆးၸိုဝ်ႈ ဢၼ်ထုၵ်ႇၺႃး ၶွမ်ႈၶတ်း ၶွမ်ႈသပိတ်ႈ တီႈဢမေႇရိၵၢၼ်ႇ လႄႈ မိူင်းဢူၺ်းလီၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ၼႂ်းပၢင်ၵၢဝ်ႇၵိၼ်ပၼ်ၵတိသၸ်ႉၸႃႇ ႁပ်ႉတၼ်းႁဵင်း ၼင်ႇပဵၼ်တၢင်းၵၢၼ်ၼႆႉၼေႃႈ ၵေႃႈမီးတူဝ်တႅၼ်း ဢၼ်လုၵ်ႉတီႈတၢင်ႇဝၢၼ်ႈတၢင်ႇမိူင်း မိူၼ်ၸိူင်ႉၼင်ႇ ၶႄႇ၊ ဢိၼ်းတီးယႃး လႄႈ ထႆး ၶဝ်ႈႁူမ်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်း ၾၢႆႇမႄႈသၢႆ လႄႈ တႃႈၶီႈလဵၵ်း ႁူပ်ႉထူပ်းဢုပ်ႇဢူဝ်းၵၼ် ပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ် တၢင်းပွတ်းတွၼ်ႈလႅၼ်လိၼ်ၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼၼ်ႉၶႃႈ ၵေႃႈမီးပၢင်ဢုပ်ႇဢူဝ်းၵၼ် တီႈဝၢၼ်ႈပူင်းထူၼ် ၸႄႈတွၼ်ႈတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆဢေႃႈ။ ပၢင်ဢုပ်ႇဢူဝ်းပွၵ်ႈၵမ်းၼႆႉ မီးၵႅမ်ၽူႈၵွၼ်း ၵဵင်းႁၢႆးၶႃႈ။ ပယွၵ်ႈၵေႃႈ မီးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၶၢပ်ႈၵၢၼ်ၶုၼ် ႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈၼႆၶႃႈဢေႃႈ။ ယဝ်ႉၵေႃႈ လႆႈဢုပ်ႇဢူဝ်းၵၼ်တင်း ၽူႈၵွၼ်းၸႄႈတွၼ်ႈတႃႈၶီႈလဵၵ်း လႄႈ ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈၼႆၶႃႈ။ လႆႈဢုပ်ႇဢူဝ်းၵၼ်ယူႇလၢႆလၢႆလွင်ႈၶႃႈၼႃႇ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ပိူဝ်ႈတႃႇႁူမ်ႈၵၼ် ၵႅတ်ႇၵင်ႈလႄႈ ၵႄႈလိတ်ႈလွင်ႈၶွင်ႉၶမ် ဢၢႆၵွင်ႉဢၢႆၵႂၼ်း ၾႆးပႃႇ မိူင်းမူဝ်း ၾုၼ်ႇၵႂၼ်း PM 2.5 လႄႈ ၸိူဝ်းၼႆႉၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈၼႄႉၼမ်းပႃး ဢႅပ်ႉပလီႇၶေးသျိၼ်း ဢႄးသီႇထႆး ၼႆၶႃႈဝႃႈ ဢၼ်ၸၢင်ႈၵူတ်ႇထတ်းတူၺ်းဝႃႈ ၾိင်ႈၾႃႉရႃႇသီႇ ၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆၶႃႈၼႃႇ။ ဢၼ်ၼႆႉၼႆႉ ပွင်ႇဝႃႈ ယူႇတီႈမႄႈသၢႆၵေႃႈလႆႈ တႃႈၶီႈလဵၵ်းၵေႃႈ ထတ်းတူၺ်းလႆႈၼႆၶႃႈၼႃႇ။ မၼ်း ဢၼ်ၼႆႉၶႃႈၼႃႇ သွၼ်ၸိူင်ႉၼင်ႇ ပီႈၼွင်ႉၶႃႈ တီႈယူႇဝႆႉတီႈတႃႈၶီႈလဵၵ်း ၶႂ်ႈထတ်းတူၺ်းဢဝ် ၾိင်ႈၾႃႉရႃႇသီႇ ပဵၼ်ႁိုဝ်ပဵၼ်ႁႃၽွင်ႈၼႆၶႃႈၼေႃႈ။ ဢႅပ်ႉပလီႇၶေးသျိၼ်း ဢၼ်ၼႆႉ ၸိုဝ်ႈႁွင်ႉဝႃႈ ဢႄး AIR ၼေႃႈ ယဝ်ႉၵေႃႈ 4 တူဝ် 4 ၼႆႉၶႃႈၼႃႇ 1 2 3 4 ၼႆႉၶႃႈ 4 ယဝ်ႉၵေႃႈ ထႆး THAI ၼႆႉၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ တေၶႂ်ႈထတ်းတူၺ်းၼႆ တၢဝ်းလူတ်ႇမႃးတူၺ်းလႆႈၼႆႉၶႃႈၼႃႇ။ ယွၼ်ႉၵေႃႈ ပေႃးဝႃႈ ဢၢႆၵွင်ႉဢၢႆၵွၼ်းၼႆႉ မၼ်းႁႅင်းၼႃႇၼေႃႈ ၶွင်ယၢမ်းမိူဝ်ႈလဵဝ်ၼႆႉ မၼ်းၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီၼႆဢေႃႈ။ တၢင်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ လၢတ်ႈဝႃႈ မီးလွင်ႈၶူၺ်းသူၼ်း ႁႂ်ႈလူတ်းယွမ်းၵၢၼ်ၽဝ်ၼႃႇၼေႃႈ ၽဝ်ပႃႇ ၽဝ်ထိူၼ်ႇ ၽဝ်ၵူႈၸိူဝ်ႉၵူႈလွင်ႈ ႁဵတ်းၸိူင်ႉၼႆ ႁူမ်ႈပႃးထိုင် မီးလွင်ႈတူင်ႉၼိုင် ၸႅၵ်ႇပၼ်ၽႃႈတူမ်းသူပ်း ဝႃႈသင်ဝႃႈၸိူဝ်းၼႆႉ ယဝ်ႉၵေႃႈ လႆႈဢဝ် ဢၼ်ပဵၼ်ၵႂၢမ်းၶႄမွတ်ႇၾႆးၼႆႉၶႃႈၼႃႇ ႁူတ်းၼမ်ႉ ၸိူဝ်းၼႆႉၼေႃႈ ပိူဝ်ႈတႃႇႁႂ်ႈၼႂ်းဢိူင်ႇဝၢၼ်ႈပိုၼ်ႉတီႈၼၼ်ႉ မၼ်းမီးၼမ်ႉမီးသင်ၵေႃႈ ၶႅၼ်းဢိတ်းၼိုင်ႈၼႆၶႃႈ။ လိူဝ်သေၼၼ်ႉၵေႃႈ ဢွၵ်ႇၶေႃႈႁၢမ်ႈ လုၵ်ႈဢွၼ်ႇလႄႈ ၵူၼ်းဢႃႇယုယႂ်ႇၼႆႉ ပေႃးဝႃႈဢမ်ႇမီးဢလူဝ်ႇတၢင်းၵႂႃႇ လွင်ႈယႂ်ႇၼႃႇတႄႉၵေႃႈ ယႃႇပေဢွၵ်ႇႁိူၼ်းယဝ်ႉလႄႈ ၸိူင်ႉၼႆဢေႃႈ။ ယဝ်ႉၵေႃႈ လႆႈမီးၶေႃႈတူၵ်းလူင်းၵၼ် မိူၼ်ၼင်ႇဝႃႈ တေၸွႆႈၵၼ် ပိူဝ်ႈတႃႇလူတ်းယွမ်းလႆႈ PM 2.5 ၼႆႉ ႁဵတ်းၸိူင်ႉၼႆဢႃႇၶႃႈ။ တွၼ်ႈတႃႇၵၢၼ်သၢင်ႈႁူဝ်ႉႁႄႉၼမ်ႉထူမ်ႈၼၼ်ႉတႄႉၵေႃႈ လႆႈႁူႉဝႃႈ တၢင်းၾၢႆႇမိူင်းႁူမ်ႈတုမ်ၼႆႉ လႆႈၶပ်ႉၶိုင်ၵႂႃႇယဝ်ႉ မွၵ်ႈ 1120 ပေႇၶႃႈ။ ပေႃးဢဝ်မဵတ်ႉမၼ်းဝႃႈၼႆၵေႃႈ မွၵ်ႈ 432 မဵတ်ႉ ၸိူဝ်းၼႆႉ ၶႃႈလၢမ်းဝႃႈ တေယဝ်ႉၼႂ်းဝၼ်းထီႉ 15 လိူၼ်ထူၼ်ႈထီႉ 4 ၼႆႉၼႆဢေႃႈ။ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၵွင်ႉသၢၼ်ၼူၼႆၶႃႈ။ ၼႂ်းမႄႈၼမ်ႉသၢႆ လႄႈ မႄႈၼမ်ႉရူၵ်ႉၼၼ်ႉၼႆ တၢင်းၾၢႆႇထႆးၼႆႉၵေႃႈ ႁူပ်ႉထူပ်းႁၼ်ဝႃႈ မၼ်းမီးသၢၼ်ၼူၼႆသေလႄႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉတေႃႇလွင်ႈၸတ်းႁဵတ်းပွႆးသွၼ်းၼမ်ႉ လႄႈ လွင်ႈလဵၼ်ႈၼမ်ႉၽွင်းၶၢဝ်းသွၼ်းၼမ်ႉ ယွၼ်ႉၵွပ်ႈပိူဝ်ႈဝႃႈ ၵူတ်ႇထတ်းထူပ်းႁၼ်လွင်ႈၼႆႉ တီႈၼႂ်းၼမ်ႉမႄႈသၢႆ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇထႆးၼႆႉၵေႃႈ ယွၼ်းႁႂ်ႈၵပ်းသၢၼ်ပၼ်တၢင်းတီႈမိူင်းသၢတ်ႇ ၼႂ်းတွၼ်ႈၶွင်ၵၢၼ်ၶပ်ႉၶိုင် လွင်ႈၼင်ႇႁိုဝ်မၼ်းတေဢမ်ႇမီးမႃး လွင်ႈၵွင်ႉငူၼ်ႉၼႂ်းမႄႈၼမ်ႉဝႃႇသင်ဝႃႇၸိူင်ႉၼႆၼႆႉ ႁႂ်ႈမၼ်းတိူဝ်းၶႅမ်ႉတိူဝ်းလီမႃးလိူဝ်သေဢွၼ်တၢင်းလိူဝ်သေၵဝ်ႇလႄႈ ၸိူင်ႉၼႆၼႆၶႃႈ။ တၢင်းၾၢႆႇမိူင်းႁူမ်ႈတုမ်ၵေႃႈ လႆႈၶပ်ႉၶိုင်ၵၢၼ်ၶႃႈၼေႃႈ ပိူဝ်ႈတႃႇႁႄႉၵင်ႈ ယဝ်ႉၵေႃႈ ဢဝ်တၢင်းၽိတ်း ၵူၼ်းတီႈဢၼ်ၵဵဝ်ႇၶွင်ႈၼႆၸိူင်ႉၼႆၼေႃႈ ပိူဝ်ႈတႃႇလူတ်းယွမ်းလွင်ႈၶပ်ႉၶိုင်ၼႃႈၵၢၼ်တၢင်းငၢၼ်းၵႂႃႇ ဝႃႈသင်ဝႃႇၸိူင်ႉၼႆ ပေႃးယဝ်ႉၵေႃႈ ဢမ်ႇပၼ်ႁႂ်ႈမီးမိူင်ႁႄႈ ၽိူမ်ႉတိူဝ်းမႃးလႄႈ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမႄႈသၢႆ ၽရႅတ်ႉသ် တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းယဝ်ႉ ႁၼ်ထိုင်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်း ၸႅင်ႈလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၢႆၵွင်ႉဢၢႆၵွၼ်း မၢင်တီႈမၢင်တၢင်းၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ ၵေႃႈၶႂ်ႈယွၼ်းတိုၵ်းသူၼ်းပီႈၼွင်ႉႁဝ်းၶႃႈဝႃႈ ယႃႇလိုမ်းလုမ်းလႃးတူၺ်းထိုင်ပၢႆးယူႇလီၵၼ်ၼႆၶႃႈၼေႃႈ။ မိူဝ်ႈဝႃႈတေဢွၵ်ႇတႃႈဢွၵ်ႇတၢင်းၵႂႃႇတႄႉ မိူဝ်ႈလိူဝ်ၼိူဝ်ၼႆႉၵေႃႈ သႂ်ႇၽႃႈတူမ်းသူပ်းၼႆၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း မိူဝ်ႈၵူႈပွၵ်ႈမိူင်းမူဝ်းယူႇ မၼ်းပဵၼ်ႁၢင်ႈၼႆ။ မိူဝ်ႈလဵဝ်ၼႆႉတႄႉ ဢၢႆၵွင်ႉဢၢႆၵွၼ်းၼႆႉ မၼ်းၵေႃႈလုၵ်ႉမႃးလၢႆတီႈလၢႆတၢင်းၼႆၶႃႈ။ သေယဝ်ႉလႄႈ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈတီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ မၼ်းမီးၾူၼ်တူၵ်းလူင်းမႃးၼႆ ပေႃးပဵၼ်လႆႈတႄႉၵေႃႈ ယႃႇပေပၼ်လုၵ်ႈဢွၼ်ႇၵႂႃႇလဵၼ်ႈၼမ်ႉၾူၼ်ၵေႃႈလီၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၢႆၵွင်ႉဢၢႆၵွၼ်းမိူင်းမူဝ်းၼႆႉ ပေႃးဝႃႈၾူၼ်တႄႇတူၵ်းလူင်းမႃးၼႆ မၼ်းၵေႃႈၸၢင်ႈႁဵတ်းႁႂ်ႈၼမ်ႉၾူၼ်ၼၼ်ႉ ဢမ်ႇဢူတ်းသႂ်ႇႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။